သုင်ၶႃႈ မႂ်ႇသုင် ၼပ်ႉယမ်ထိုင် ဝႆႈသႃထိုင်ၽြႃးပဵၼ်ၸဝ်ႈ ဝႆႈသႃထိုင်ထမ်ႇမတြႃးၸဝ်ႈ ဝႆႈသႃထိုင်သင်ႇၶ သင်ႇၶႃႇဢရိယႃႇတေႃႇၸဝ်ႈလႄႈ ဢိၵ်ႇပႃးပေႃႈမႄႈၸဝ်ႈၸွမ်သွင်တူၼ်သွင်ပႃး ၸဝ်ႈတူၼ်ၶူးသြႃႇသမႃး ၸဝ်ႈၵျေးၸူး 60 သြႃႇပငဝ်ႈ 90 သြႃႇပပၢႆ သြႃႇတင်းလၢႆ ဢိၵ်ႇပႃးပီႈၼွင်ႉၽူႈထွမ်ႇသဵင်ၵႂၢမ်း ပၢႆးမွၼ်းၵႂၢမ်းသႅင် ၵၢၼ်ၵဝ်ႇႁဝ်းၶႃႈ။ မႅၼ်ႈမိူဝ်ႈဢၶႃႇမင်ႇၵလႃႇယၢမ်းလီ မိူဝ်ႈပီ 2105 ပီ ပီသႃႇသၼႃႇမုၼ်ၶမ်းၸဝ်ႈလႆႈမႃး 2554 ဝႃႇၼႆႉ ပီၵေႃးၸႃႇသမ်ႉလႆႈမႃး 1372 ၼီႈ ႁွတ်ႈတီႈပီၶရိတ်ႉလႆႈမႃး 2011 ထိုင်မႃးဝၼ်းထမ်း ဝၼ်းၸၼ် ဝၼ်းတၼင်းလႃႇ မႅၼ်ႈမိူဝ်ႈလိူၼ်သီႇမႂ်ႇၸိုၼ်ႈၶိုၼ်ႈလႆႈမႃး 10 မိုဝ်ႉ 10 ဝၼ်း တၼ်းၸေႇမိူဝ်ႈၼႆႉ ႁဝ်းၶႃႈ ၸုမ်းသႅင်မွၵ်ႇၵွၼ်တႆးလႄႈ ဢိၵ်ႇတင်းပီႈၸၢႆးဢွင်ႇတိင်း ႁဵတ်းပဵၼ်ၶေႃႈၵႂၢမ်း ထမ်းတြႃးပူႇၸေႃႇဝႆႈသႃ ၽြႃးလူင်ႁဝ်းၶႃႈ မေႃႇၸူဝ်ႇလႄႈ ပိုၼ်း ၸဝ်ႈၼၢင်းမွၼ်းလႃႉ ႁႂ်ႈပဵၼ်လွင်ႈလီၵဵပ်းတွင်း မိူဝ်ႈၽွင်းသႃႇသၼႃႇႁိူဝ်ႈႁိူင်း ပိူင်းလႅင်းပၼ်ႁဝ်းၸဝ်ႈၶႃႈ တင်းၼမ် သေၵမ်းၼႆ ၶႃႈႁဝ်း ၸင်ႇမီးၶေႃႈၵႂၢမ်း မင်ႇၵလႃႇ ၶိုၼ်းသိုပ်ႇသူင်ႇထိုင်ပီႈၼွင်ႉႁဝ်းၶဝ် ငိၼ်းသဵင်ၶေႃႈၵႂၢမ်း ၸၢႆးဢွင်ႇတိင်းႁဝ်းၶႃႈဢေႃႈ။ မႂ်ႇသုင်ၶႃႈ။ ဢေႃးၵႃႇသ ၶတ်းတေပၼမႃး မုၵ်ႉၵူမ်ႈယုမ်ႇသဝ်း တႆးငဝ်ႈၵုင်ႇသၢမ်မွၼ်း ၶတ်းတေဝႆႈၸဵမ်မႃႇတႃႇပိတႃႇသ ဢၸႃႇရိယသင်ႇ တွၼ်ႈပၢႆးလိၵ်ႈလၢႆး ထုင်းပိင်ႇသွၼ်ဝွၼ်း ယွၼ်းႁႂ်ႈလီတႂ်ႈတၵ်း ႁႂ်ႈလၵ်းတႂ်ႈပုင်တႂ်ႈငဝ်း ၸဝ်ႈၵူႈတႃႇသေ ယွၼ်းႁႂ်ႈၵၢင်ပေႇယၢၼ်ပူၼ်ႉတၢင်း မႆႈတၢင်းထီႇ ၶႃႈၸဝ်ႈ ၶႃႈၸဝ်ႈၼေႃႈ။ ၶႅၵ်ႇၼႆႉ ၶႃႈတေလၢတ်ႈလူၺ်ႈပိုၼ်းၵဝ်ႇ ငဝ်ႈငႃႇယႃႇၸဝၢင်ႇ ၼႂ်းၶႂၢင်မေႃႇၵျူဝ်ႇ ၽီလူဝ်ႇယဝ်ႉၵူၼ်း ၵျိူၵ်ႈမၼ်း ထိုၵ်ႈႁဝ်းၶႃႈ ပူႇၸေႃႇမႃး ၵူႈၶၢဝ်းပီ။ လီလူင်လႅင်း သမ်ႉယင်းသိုၵ်းပိုၼ်း ႁူႉတိုၼ်းပိူၼ်ႈႁဝ်း ၶဝ်ႈပွႆႇပျေႃႇမႃး ၵူႈပီမိူင်း။ ပေႃးထိုင်လိူၼ်သီႇပီ ၶုၵ်းၶွၵ်ႈပၼ်ႁွပ်ႈယၢၵ်ႈ ၶဝ်ႈမႃးမုၵ်ႉတူဝ် ၵူမ်ႈၵွမ်ႈၵိူင်း။ ၼႂ်းၸိုင်ႈမိူင်းထုင်ႉတႆး လၵ်းပွတ်းႁွင်ႇ မီးဢိူမ်ႈႁဵင် ပေႃးဢုင်ႇပွင် ႁဵတ်းသၢင်ႈပွႆးၶႃႈၶမ်ႈ ၵူႈၶၢဝ်းပီ ၶႃႈယဝ်ႉ ၶႃႈယဝ်ႉၼေႃႈ။ ၼႆၵေႃႈ ၸဵမ်မိူဝ်ႈပိုၼ်းမိုၼ်းသိုၼ်းၵဝ်ႇ ငဝ်ႈတေႇၸ ၶုၼ်ႁေႃၶမ်း သီႇရိထမ်ႇမသေႃး ၵႃႇမင်ႇလႄႈ ၼၢင်းမႁႃႇတေႇဝီႇ ယွၼ်းထၢပ်ႈယၢၼ်ပႃႇရမီႇ ႁဵတ်းသၢင်ႈတၢင်းလီ ႁဵတ်းသၢင်ႈတၢင်းလီ။ ဝၢင်းၼၼ်ႉ ၶဝ်ၸဝ်ႈယွၼ်းၶဝ်ႈဢဝ်ထၢတ်ႈ မိူဝ်းလၵ်းသေၵပ်း ၸူးရႁၢၼ်းတႃႇသေလႄႈပၢင်းမႃး ၸူးရႁၢၼ်းတႃႇသေလႄႈပၢင်းမႃး။ ၵွပ်ႈပိူဝ်ႈၸႂ်ၸေႇတၼႃႇ သတ်ႉထႃႇၸဝ်ႈယႂ်ႇၵႂၢင်ႈၼႃႇလႄႈ ယွၼ်းထၢပ်ႈႁႅင်းသႃႇသၼႃႇ မုၼ်မျၢတ်ႈၽြႃး။ ငႃးႁူမ်ႇပႃး ရႁၢၼ်းၽိၵ်ႉၶုၼီႇ လီလူင်လၵ်းႁၵ်ႉၼႂ်းသႃႇသၼႃႇ ဢွၼ်ၸဝ်ႈတင်းသဵင်ႈ မိူဝ်းၵႂႃႇပၢင်း ထတ်းသွင်ႇပၼ် ၶႃႈယဝ်ႉ ၶႃႈယဝ်ႉၼေႃႈ။ ၼႆယဝ်ႉ ထၢတ်ႈတေႃႇမွၼ်းဢေႃႈ ၵေႃးတမၸၢင်ႉၸႅတ်ႈ ဢၸႃႇတသၢတ်ႈ သိမ်းဝႆႉႁိမ်းယႃႈၸၵျူဝ်ႇ မႃးမိူဝ်ႈယၢမ်းၼၼ်ႉ။ ရႁၼ်းတႃႇမႁႃႇမၵ်ႉၵလိၵ ပုတ်ႉထတိသမထေး ၸွင်ႇၶိုၼ်းလၢတ်ႈလႅင်းပၼ် ဢၼ်ၸဝ်ႈၶုၼ်ၸဝ်ႈၶမ်းၵေႃႈ ၸူမ်းသူးတွင်း ယုၵ်ႉလွင်ႈမႅင်ႇပၼ် ၵူႈမိူင်းမိူင်း။ ၸဝ်ႈၸွင်ႇၽႄၵႂႃႇႁႃတႄႇၸေႇတီႇ ၵူႈၼႄႇၵူႈမိူင်း တီႈၼႂ်းလူၵ်ႈပေႃး ၸွတ်ႇလၢႆလပ်းထႅတိူင်း။ ပိူင်ႁိူဝ်ႈလႅင်းႁႂ်ႈႁႅင်း သႃႇသၼႃႇ ပေႃးလႆႈမီး 84,000 တႄႉတႄႉ ၸွတ်ႇၼႂ်းလုၵ်ႈမိူင်းလူင် ၼႂ်းလုၵ်ႈမိူင်းလူင် ၼႆယဝ်ႉ ၼႆယဝ်ႉၼေႃႈ။ ၵမ်းၼၼ်ႉ ၸဝ်ႈၵေႃႈႁႃတႄႇၸေႇတီႇ ၼႂ်းၼႄႇၸိုင်ႈတႆး လပ်းပွတ်းႁွင်ႇမိူင်း ပဝ်ႇပွင်ႇၶွင်ပိူၼ်ႈပွင်ႇၼွင်ႇ။ ၶုၼ်သီႇရိထမ်ႇမႃႇ သေႃးၵမၢင်ႇၵေႃႈ ပၢင်ထၢတ်ႈတွၼ်ႈ ၸွမ်းၵျိူၵ်ႈၸွမ်းသူင်ႇ ႁိမ်းၼမ်ႉၽွင်း တူႈၶွင်ႇၼွင် လေႃးလႆလူင်း ႁိမ်းၼမ်ႉၽွင်း တူႈၶွင်ႇၼွင် လေႃးလႆလူင်း။ ၸဝ်ႈၸွင်ႇႁၼ်သႂ်ႇၼႂ်းပၢင်ႁွႆး ဢၢင်ႇမူႇထုၺ်ႇ မိူဝ်ႈၵွၼ်ႇၼၼ်ႉၼႃႇၼေႃႈ။ ၸႂ်ၸဝ်ႈမၢင်ၵေႃႈ ပေႃးပၢင်သႂ်ႇ တိုၼ်းယွင်ႈယွင်ႈ။ မၢင်ၸဝ်ႈၶိုၼ်ႈၶဝ်ႈလူင်းဝူၼ်ႉတူၺ်း ၸွႆႈၺႃး မိူဝ်ႈပၢၼ်ၽြႃးဢလွင်းၸဝ်ႈ တိုၵ်ႉၼုမ်ႇၼႃႇ ၽွင်းလႆႈပဵၼ်သုရၶႃႇၺႃး ၸၢတ်ႈ 13 ပဵၼ်ပေႃႈမူႇဝတ်ႉၵူင်း လႆႈလူင်းတူၺ်း ႁိမ်းတူၼ်ႈၶမ်းမႆႉလမ် ၸၢမ်ၼႆဢေႃႈ ၼႆဢေႃႈၼေႃႈ။ ၵမ်းၼၼ်ႉ ၸဝ်ႈၵေႃႈလူင်းၵႂႃႇဢဝ် ထႃႇပၼႃႇထၢတ်ႈတေႃႇၵုမ်း ၵေႃႇၸေႇတီႇတဵင်ႈၶီႇဝႆႉ ဢၢင်ႇၼမ်ႉတၢင်းလိုၵ်ႉ ၼိဝ်ႉၸဵတ်း ၸူဝ်ႈၵၢၼ်ႁၢမ်ႈ။ တူၺ်းလူႁိုင်ၼႅၼ်ႈၵမ်ႇၽႃႇ သႃႇသၼႃႇ 235 လမ်းတၢမ်ႇ မၼ်းမႅၼ်ႈၺႃးမိူဝ်ႈၵုမ်းၽြႃးဢလွင်းဢိူင်ႇမူႇထူဝ်း မၼ်းမႅၼ်ႈၺႃးမိူဝ်ႈၵုမ်းၽြႃးဢလွင်းဢိူင်ႇမူႇထူဝ်း။ ၼႆယဝ်ႉ ဢမူၺ်ႇၶူဝ်ၵဝ်ႇပၢၼ်ၵွၼ်ႇ ပၢၼ်မွၼ်ႇလႆႈႁဵတ်းဝႆႉ ယၢမ်းၼႆႉႁဝ်းလုၵ်ႈတႆးလႆႈသဝ်း ၶူဝ်ဢိင်ပိုင်ႈဢႃးၵူဝ်း။ ဢေႃႈ ဢၵျွင်းဝႃႈၵျၢမ်း 84,000 ၽြႃးၵေႃႈပႃး မေႃၵျူဝ်ႇဢွၼ်ႁဝ်း ၼႂ်းၸဵမ်မိူဝ်ႈဝၼ်းဢွၼ် ပႃးမေႃၵျူဝ်ႇဢွၼ်ႁဝ်း ၼႂ်းၸဵမ်မိူဝ်ႈဝၼ်းဢွၼ် လူႇၼႆႉ လူႇၼႆႉၼေႃႈ။ မုၵ်ႉထေႃး မုၵ်ႉထေႃး ၵွင်းမူး ယွၼ်းသူးထူၼ်ႈပဵင်းၸႂ်။ ၵွင်းမူး ယွၼ်းသူးထူၼ်ႈပဵင်းၸႂ် မၼ်းထုၵ်ႇႁဝ်းလုၵ်ႈတႆး လႆႈၵူဝ်ၵႂၢႆႇမႃးၵူႈပီမိူင်း။ ၶၢဝ်းၶိင်ႇလိူၼ် 4 ပီ ၶူပ်ႇထူၼ်ႈၵူၼ်းၵူႈၸိူဝ်ႉ ၶဝ်ႈမိူဝ်းမူပ်ႉတူဝ်ဝႆႈၵႂၢမ်းၵိူင်း မိူင်းၸိုင်ႈတႆး ထုင်ႉပွတ်းႁွင်ႇ ပဵၼ်တီႈၵူၼ်းၵၢမ်ႇၵိုၼ်းၶွင် ၵူၼ်းၵၢမ်ႇၵိုၼ်းၶွင်ၶႃႈၼေႃႈ။ သုင်ဢေႃႈ။ ၶႂ်ႈသုၵ်ႉႁဵတ်းပွႆႇပၢင်ႇ ၶႂ်ႈသၢင်ႈလၢင်ႉၵႂႃႇပွႆႇပိုၼ်ႉ ၶႂ်ႈၸဵဝ်းႁႂ်ႈၵၢၼ်ႉ ၶႂ်ႈၼၢၼ်းႁႂ်ႈလႅၼ်ႈ ၶႂ်ႈၵိၼ်ၼမ်ၵိၼ်ၵိင်ႇၵွႆႈ ၶႂ်ႈၵိၼ်ၼွႆႉၵိၼ်မႄႈမိုဝ်း ၶႂ်ႈၵိၼ်ၼမ်ၵွၼ်ႇၵႄႇ ၶႂ်ႈလႄႇလၢႆတီႈၸဵဝ်းလူင်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းမႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း လူတူၺ်းၸွမ်း တိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၶွင်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ်သိုပ်ႇသၢၼ် ထွမ်ႇငိၼ်း ၸွႆႈၵၼ်သိုပ်ႇသၢၼ် ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်ႉတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ပီႈၸေး ဢယေးယႂ်ႇ ၵိုၵ်းၸိူဝ်ႉၶိူဝ်းတႆးႁဝ်းၶႃႈမႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁူဝ်ပွင်းပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပဵၼ်ပုၼ်ႈၽွၼ်းလီၼႃႇ တႃႇလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေမေႃဢုပ်ႇမေႃလၢတ်ႈ မေႃသိုပ်ႇသၢၼ် တိုဝ်းၵမ်ၽိုၼ်ၽေ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၵျၢမ်းထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်း ၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽေ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵုမ်ႈၵွမ်ႈၼွမ်းဝႆႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တင်းႁူင်းပွႆႇသဵင် တင်းဢွမ်လုမ်ႈ တင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်းသေလႄႈ သိုပ်ႇထွမ်ႇယိၼ်း သိုပ်ႇသျႄး တီႈယႃႇတီႇၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ မၢႆၽူင်းၶႃႈ ပေႃႈၸေးလေးၵေႃႈ တေယူႇၼႂ်းၼၼ်ႉပႃး။ ၸိူဝ်းၸမ်ႉပႆႇလႆႈ ၼဵၵ်းတိတ်းတၢမ်း ၸိူဝ်းၸမ်ႉပႆႇလႆႈ ပဵၼ်တႆးၵေႃႉတႆးသေ ၸွမ်းၼဵၵ်းတိတ်းတၢမ်းဝႆႉ။ ၵူၺ်းၼႃႇဝႃႈ တၢင်းလႅင်းၾဵတ်ႉပုၵ်ႉ တႆးထႆး 198 တႆးၵေႃႉမၼ်းတဵမ်ယဝ်ႉၼႆလႄႈ ပေႃးၸိူင်ႉၼင်ႇၼၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၼဵၵ်းဝႆႉတီႈၸွမ်းဝႃႈ တိတ်းတၢမ်းၼၼ်ႉဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃးသုတ်းသဵင်ႈၼႂ်းလိူၼ်ႁူၺ်ႇၼႆႉယဝ်ႉ မွင်တီႈမွင်တၢင်းၵေႃႈ တေလႅၵ်ႈလၢႆႈလႅင်း တၢင်းႁူင်းပွႆႇသဵင် ၸိူဝ်းၸႃႉပိူၼ်ႈႁဵတ်းယဝ်ႉ ၸိူဝ်းၸႃႉပိူၼ်ႈသိုပ်ႇႁဵတ်းၵႂႃႇ ႁဝ်းၶႃႈၵေႃႈ ယူႇၸွမ်းၵၼ်ၵႂႃႇ ၸိူဝ်းၸႃႉပိူၼ်ႈလိုဝ်ႈပိူၼ်ႈၵိုတ်း ႁဝ်းၵေႃႈတေလႆႈၶၢႆႉၵႂႃႇတီႈလႅင်း တီႈမၼ်းႁႅင်းသေ တီႈပဵၼ်ယူႇမိူဝ်ႈလဵဝ်ၼႆႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပေႃးလိူၼ်တေမႃး ပီတေမႃး သဵင်ၶၢဝ်ႇ ပေႃႈၸေးလေးပၢၼ်ၵဝ်ႇ ႁူင်းပွႆႇသဵင်လႂ် တီႈမၼ်းတေယဵၼ်ၵႂႃႇၼႆၵေႃႈ တွင်ႈထၢမ်တီႈမၢႆၽူင်းၶၢဝ်ႇ ပေႃႈၸေးလေးပၢၼ်ၵဝ်ႇ ယူႇတၢင်းၼႆႉ ထွမ်ႇလႆႈတၢင်းလႂ် ပေႃႈၸေးလေးယူႇတၢင်းၼၼ်ႉ တေလႆႈလူတူၺ်းတၢင်းလႂ်လႆႈ တၢင်းၼႃႈၾဵတ်ႉပုၵ်ႉၶဝ်ၼင်ႇႁိုဝ်ၶႃႈ တၢင်းၼႃႈယူႇထုပ်ႉ တေလႆႈတူၺ်းၼင်ႇႁိုဝ်ၶႃႈ ပွင်ႇလႅင်းတီႈမၢႆၽူင်းၶၢဝ်ႇ ပေႃႈၸေးလေးပၢၼ်ၵဝ်ႇသေလႄႈ ၼင်ႇႁိုဝ်တေႁႂ်ႈတပႄးတပၢၼ်း ၶုပ်ႉၶၢၼ်ႉဝၢၼ်ဝႆႉ သပ်းလႅင်းၼႄပၼ် ၸိူဝ်းၸႃႉပီႈၼွင်ႉႁဝ်းၶႃႈ ဢမ်ႇပႆႇမေႃ ၼႂ်းလွင်ႈတီႈတေၶဝ်ႈၵႂႃႇထွမ်ႇယိၼ်း လူတူၺ်း ၸွႆႈၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၸိူဝ်ႉၶိူဝ်းတႆး ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈငဝ်းၶဝ် ၼႃႇလီႇၵွင်မွင်းယၢမ်းမႃး ႁူပ်ႉထူပ်းၺႃးၵၼ် ဝၼ်းမိူဝ်ႈၼႆႉ လေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းၶွင်ပီႈၸၢႆးဢွင်ႇတဵင်ႇ ဝဵင်းသီႇပေႃႉ ပီႈၼွင်ႉႁဝ်းၶႃႈၼေႃႈ။ လႆႈဝွၵ်းဝၢၵ်ႇ ပဵၼ်လင်ႇၵႃႇၵပျႃး ပိုၼ်းၽြႃးလူင် ၵၢင်မူႇ ဢၼ်ၼႆႉ ၵၢင်မူႇၵျေႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းပွတ်းႁွင်ႇ ပွင်ႇၸႂ်လီၶႃႈ။ ပီႈၼွင်ႉတၢင်းဝဵင်းသီႇပေႃႉ သီႇပေႃႉၼႆႉ ပဵၼ်တီႈငဝ်ႈ ၵေႃႇတင်ႈပုၵ်းတင်ႈ ၸၢတ်ႈသႅင်တႆးႁဝ်းၶႃႈမႃး ပီႈၼွင်ႉႁဝ်းၶႃႈ။ ၵွင်မွင်းတႆးၵေႃႈ လေႃႇမုၼ်တူၼ်ၸႂ်ပၼ်သေလႄႈ ဝၼ်းမိူဝ်ႈၼႆႉ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ပဵၼ်ၼမ်ႉၵႂၢမ်းၶွင် ၼၢင်းမုၼ်မိူင်း ပီႈၼွင်ႉႁဝ်းၶႃႈၼေႃႈ။ ၶုၼ်သၢမ်လေႃးၼႆႉ ၼၢင်းဢူးပဵမ်ႇ ဢူးပႅမ်ႇ ပႅၵ်ႉသမ်ႉဝႃႈ ၽူႈပဵၼ်မႄႈ ၶႂ်ႈႁႂ်ႈလႆႈ ၶုၼ်သၢမ်လေႃး တၢၼ်ႇလႂ်သေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ သၢမ်လေႃးၼၼ်ႉ ဢမ်ႇလႆႈၵျိူၵ်ႈဢူးပႅမ်ႇ ၵျိူၵ်ႈဢူးပဵမ်ႇ။ ပေႃးၸိူင်ႉၼင်ႇၼၼ် သိုၵ်းပိုၼ်းတၢင်းႁၵ်ႉ ၵူၼ်းသွင်ၵေႃႉ ၵိုၵ်းၸိူဝ်ႉၶိူဝ်းတႆးႁဝ်းမႃး လၢႆၸူဝ်ႈၸၢတ်ႈပၢၼ်ၵူၼ်းယဝ်ႉ။ မွင်ၵေႃႉၵေႃႈ ပွင်ႇၸႅင်ႈလႅင်းလီ မွင်ၵေႃႉၵေႃႈ ဢမ်ႇပႆႇလႆႈယၢမ်ႈထွမ်ႇယိၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပဵၼ်ၼမ်ႉၵႂၢမ်းၶွင် ၼၢင်းမုၼ်မိူင်း ၶုၼ်သၢမ်လေႃး ၼၢင်းဢူးပဵမ်ႇ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ၸူမ်းသိူဝ်းၸွမ်း ဢၼုမေႃးတၼႃႇ သႃႇထုၸွမ်း ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈမီးတၢင်းသတ်ႉထႃႇ ၸေႇတၼႃႇ ၸိုမ်းၽိူၵ်ႇၸိုၼ်ႈၶၢဝ်သႂ် ဢဝ်တၢင်းသတ်ႉထႃႇ ဢဝ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ဢွၼ်ႁူဝ်ထူဝ်းတၢင်းသေလႄႈ ဢမ်ႇဝႃႈမိူဝ်ႈလႂ် ပၢတ်ႈလႂ် လိူၼ်လႂ်သေတႃႉၼႆၵေႃႈ လႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ။ မိူဝ်ႈၼႆႉ ၽႆးၸပ်းတဵၼ်းတႆႈလႆႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း ထုၼ်းတင်းမိူင်းတႆးလႄႈ မိူင်းထႆးၶႃႈ။ ၼႂ်းဝၼ်းမိူဝ်ႈၼႆႉဢေႃႈ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 10 ၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 10 ၶမ်ႈ လိူၼ်ၸဵင် ၵေႃႈပွင်ႇဝႃႈ ပဵၼ်လိူၼ်ႁူၺ်ႇတီႈ 1 ပီႈၼွင်ႉတႆးႁဝ်းၶႃႈ။ ယဝ်ႉၵေႃႈ လိူၼ်ၸဵင်ၼၼ်ႉ ပဵၼ်လိူၼ်ၵိၵ်ႈ တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 15 တေပဵၼ်လိူၼ်ၸဵင်မႂ်ႇ ၶိုၼ်ႈ 15 ၶမ်ႈ။ လိူၼ်ၸဵင်ပီၼႆႉ ပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈဝႃႈ ဢႃႇၼႃႇၼမ်ႉၵတ်ႉတၢင်းၵႅၼ်ႇ ၼမ်ႉတွၼ်းၽွၼ်းလီ ယႃႇၸီႇ ဢူႈၸူႉ တင်းမူတ်းတင်းသဵင်ႈ ဢမ်ႇဝႃႈ ၼမ်ႉၵတ်ႉတၢင်းၵႅၼ်ႇ လွင်ႈလႅတ်ႇ ဝၼ်းတီႈ 1 တီႈ 2 တီႈ 3 တီႈ 4 တီႈ 5 တေႃႇပေႃးထိုင်ဝၼ်းတီႈ 15 ဢႃႇၼႃႇၼမ်ႉတွၼ်းၶွင်လိူၼ် တီႈမၼ်းထွင်ႇပိူင်းပၼ် ၼႂ်းၵႄႈၵၢင်ၶိုၼ်း ၵေႃႈပွင်ႇဝႃႈ ယူႇလူၺ်ႈၵဵဝ်ႇလူၺ်ႈလွင်ႈဢႃႇၼႃႇၶွင်လိူၼ် တၢင်းႁိူဝ်ႈႁိူင်းပိူင်းသႂ် လိူၼ်မႂ်ႇလိူၼ်လွင်ႈ လိူၼ်မႂ်ႇ ၶိုၼ်ႈ 10 ၶမ်ႈ ၵေႃႈၺႃးဝၼ်းတီႈ 10၊ လိူၼ်မႂ်ႇၶိုၼ်ႈ 15 ၶမ်ႈ ၺႃးလိူၼ်မူၼ်း ၵေႃႈၺႃးဢႃႇၼႃႇၼမ်ႉတွၼ်းၽွၼ်းလီၶွင်လႅတ်ႇ ဝၼ်းတီႈ 15။ ပေႃးၸိူင်ႉၼင်ႇၼၼ် မွင်ပီၵေႃႈမီး မွင်ပီၵေႃႈဢမ်ႇမီး မွင်ပီၵေႃႈမီးမွၵ်ႈ 2 လိူၼ်ၼႆႉ ၸႃႉၸိူဝ်းၼႆႉ။ ၵူၺ်းၼႃႇ ပီႈၼွင်ႉတႆးႁဝ်း ဢူဝ်းလူဝ်းလူဝ်းလူဝ်း ဝူတ်ႈၵၢမ်ႇလီၼႃႇ။ မိူဝ်ႈလိူၼ် 12 မႃး ဢႃႇၼႃႇလႅတ်ႇလႄႈလိူၼ် ၵေႃႈၽဵင်ႇပဵင်းၵၼ် ၵေႃႈႁူပ်ႉထူပ်းမႃးယဝ်ႉၼိုင်ႈပၢတ်ႈ။ ပၢႆဢမ်ႇပေႃးလိူၼ်ၸဵင် လႅၵ်ႈလၢႆႈသၵ်ႉၵရဵတ်ႈပီတႆး 2119 ၼီႈမႃးထႅင်ႈ ဢႃႇၼႃႇလႅတ်ႇလႄႈဢႃႇၼႃႇလိူၼ် မႃးၽဵင်ႇပဵင်းၵၼ်ထႅင်ႈ ပဵၼ်ပုၼ်ႈၽွၼ်းလီၼႃႇ တႃႇႁဝ်းၶႃႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးၵူႈၵၢႆႇတႆႈ ႁူပ်ႉထူပ်းထိုင်ၺႃး မိူဝ်ႈဢႃႇၼႃႇၼမ်ႉတွၼ်းၽွၼ်းလီ တင်းလိူၼ်လႄႈလႅတ်ႇ မႃးႁူပ်ႉထူပ်းၺႃးၵၼ် တေမႃးၽဵင်ႇပဵင်းၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 15 ၼႆႉၶႃႈ။ တႃႇႁဝ်းတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးၵူႈၵၢႆႇတႆႈ ၵူမ်ႈၵွမ်ႈၼွမ်းဝႆႈ တၢင်းၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈမၢၵ်ႈမီးတူဝ်ႈတွၼ်း ပုၼ်ႈၽွၼ်းသႅင်ၾႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တေလႆႈထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တေလႆႈၽိတ်ႈပၢင်းပုၵ်ႈၸေႃႇ တႅမ်ႈၼႃႇမၸိုဝ်ႈသဵင်သႂ်ႇ တီႈလႅမ်တဵၼ်းတင်းသွင်လႅမ်ႇသေလႄႈ လႆႈၽႆးၸပ်းတဵၼ်းတႆႈ ႁူပ်ႉထူပ်းၺႃး ၼႂ်းလိူၼ်ၸဵင်မူၼ်း တၼင်းၼူၺ်ႇ ဝၼ်းတိတ်ႉတီႈ 15 ၼႆႉၶႃႈ။ တႆႈၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ပႅၵ်ႉသမ်ႉဝႃႈပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ ပေႃးပဵၼ်ဝၼ်းဢၢင်ႇၵႃႇ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တေၸႃႇသိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပေႃးပဵၼ်ဝၼ်းဢၢင်ႇၵႃႇ ဢမ်ႇဝႃႈၺႃးဝၼ်းပႅတ်ႈ ဢမ်ႇဝႃႈၺႃးဝၼ်းမျၢတ်ႈဝၼ်းမၢၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၶႃႈ။ ၽႂ်ၵိုင်ႉၵၢင်ႉလႃႈလီႁဵတ်းၵႂႃႇ ၵေႃႈပွင်ႇဝႃႈ သိုဝ်ႉၽူင်းၼႃႇလီႇ လူတ်ႉလႃးၵႃးၶီႇမႃး ၺႃးဝၼ်းဢၢင်ႇၵႃႇ ၵမ်းၵေႃႈလူႉ ၵမ်းၵေႃႈသုမ်း ၵမ်းၵေႃႈၵွႆ ၵမ်းႁူပ်ႉထူပ်းၽေးၶဵၼ်ဢၼ်ႇတရႄႇ သတိထူၼ်ႈ ႁေႃႈၵႂႃႇတၢင်းလႂ်ၵေႃႈ မီးတၢင်းၽင်ႉသတိယူႇတႃႇသေႇ။ ႁဵတ်းၵႂႃႇႁဵတ်းမႃး ပိူၼ်ႈမႃးၽႃႇသႂ်ႇႁဝ်း လႆႈလူႉႁၢႆတၢႆပႅတ်ႈၵၼ် လႆႈတူၵ်းတၢင်းၶၢၼ်ၸႂ်ၼႃႇ။ ၼၼ်ႉၶႃႈယဝ်ႉ ဝၼ်းဢၢင်ႇၵႃႇ ၶိူဝ်းတႆးႁဝ်း ထိုင်လႄႇၵၼ်သိုဝ်ႉၶိူင်ႈၸၢၵ်ႈ ၽႂ်တေႁဵတ်း ဢမ်ႇၸႂ်ႈၶေႃႈႁၢမ်ႈသီး ၶႂ်ႈၸၢမ်းတူၺ်းၵေႃႈ ႁဵတ်းလႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆးပႃး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈဢေႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵျိူဝ်းၸႃးႁဵတ်းပွႆး သိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ ယဝ်ႉၵေႃႈ ပၢႆဢမ်ႇပေႃး မိူဝ်ႈၼႆႉႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵူၼ်းပႃး ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ။ ပီႈလႄႈၼွင်ႉ ၼွင်ႉလႄႈပီႈ ယႃႇတိၵႃႇ ၵူၼ်းမိုတ်ႈၵိုဝ်းၵၼ် တႆးၵေႃႉတႆးသေလီတေႃႇၵၼ် တေသုတ်ႇမႃးယူႇႁႂ်ႈဝႅင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် လွင်ႈၵူၼ်းလီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉ။ ပေႃးႁဝ်းၺႃးဝၼ်းၽီၵိၼ်ၵူၼ်းယဝ်ႉ မွင်ပွၵ်ႈမႃးယႃႉတဝ်ႇၵဝ်း တေႃႇၼႃႈႁိူၼ်းႁဝ်းၼႄႇ တေႃႇၼႃႈၵၢၼ်ႁဝ်းၼႄႇ မႃးၵူတ်ႉဢဝ်ၽူဝ်ဢဝ်မေးႁဝ်းၼႄႇ မၼ်းမီးလႆႈတင်းသဵင်ႈ။ ပေႃးႁဝ်းဢမ်ႇငိူင်ႉဝႄႈ ၼႂ်းဝၼ်းၽီၵိၼ်ၵူၼ်း မီးမႃးတင်းၼမ်ယဝ်ႉ။ ၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ် ၼႂ်းဝၼ်းၽီၵိၼ်ၵူၼ်း။ တူၺ်းလႆႈၸိူင်ႉၼင်ႇႁိုဝ်လႃႇ ပေႃႈၸေးလေး တူၺ်းၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ဝၼ်းလႂ်ၽီၵိၼ်ၵူၼ်း လွင်ႈၵူၼ်းႁဝ်းၵေႃႈလီငိူင်ႉဝႄႈ။ ဝၼ်းလႂ်ၸိူဝ်းၸႃႉၽီၵိၼ်မႃႉ ႁဝ်းၵေႃႈဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ။ ဝၼ်းလႂ်ၽီၵိၼ်ၵႆႇ ႁဝ်းၵေႃႈဢမ်ႇလီသိုဝ်ႉၵႆႇၶႆႇၵႆႇၶၼ်ၵႆႇတေႃႇမႃးလဵင်ႉ။ ဝၼ်းလႂ်ၽီၵိၼ်ဝူဝ်း ႁဝ်းၵေႃႈဢမ်ႇလီသိုဝ်ႉဝူဝ်းမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ။ ဝၼ်းလႂ်ၽီၵိၼ်မႃ ႁဝ်းၵေႃႈဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ ၽီၵိၼ်ၵႂၢႆး ႁဝ်းၵေႃႈဢမ်ႇလီသိုဝ်ႉၵႂၢႆးမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ။ ၽီၵိၼ်ၸၢင်ႉ ႁဝ်းၵေႃႈဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ လူတူၺ်းၽတ်းႁေႃးလႆႈ ဢွၵ်ႇပဵၼ်သွင်ၽႃႇသႃႇ ၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၵႂႃႇပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်တီႈလႂ် တီႈပဵၼ်ၶွင်တႄႉတႄႉ တီႈၶႃႈပေႃႈၸေးလေးပၢၼ်ၵဝ်ႇ လႆႈသပ်းလႅင်းမွၵ်ႇလၢတ်ႈပၼ်ၵူႈမိူဝ်ႈၵူႈဝၼ်း ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ။ ပေႃးၵႂၢမ်းတၼ်းၶိုတ်း ပိူၼ်ႈၵေႃႈမၢႆတွင်းဝႆႉ ၶႄႇၵႃးဝႆႉသေလႄႈ ဢဝ်မၢႆၽူင်းဝႆႉပၼ် တီႈႁဝ်းၶႃႈၵႂႃႇပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၶွင်တႄႉတႄႉၵၼ်။ လွင်ႈပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ 1 ပီ ပေႃးဢွၵ်ႇၼိုင်ႈပွၵ်ႈၵႃႈၼၼ်ႉၵူၺ်း။ ပီၼႆႉဢွၵ်ႇတင်းလိၵ်ႈတႆးလႄႈလိၵ်ႈထႆး ပဵၼ်ပုၼ်ႈၽွၼ်းလီၼႃႇ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၼပ်ႉတွၵ်ႇဢဝ်ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ၼပ်ႉတွၵ်ႇဢဝ်ၸွမ်းလိူၼ်မႂ်ႇလိူၼ်လွင်ႈ လိူၼ်ၶွင်ပီႈၼွင်ႉတႆး တႄႇဢဝ်လိူၼ်ၸဵင် တေႃႇပေႃးထိုင်လိူၼ် 12 ပီႈၼွင်ႉႁဝ်းၶႃႈၼေႃႈ။ ႁဝ်းပဵၼ်ၽူႈယႂ်ႇၵူၼ်းလူင် ပဵၼ်ပေႃႈမႄႈ မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၼႆႉ ၽူႈဢၼ်ႁူဝ်ထူဝ်းတၢင်းပဵၼ်ၽူႈယႂ်ႇၵူၼ်းလူင် ယူႇၼႂ်းဝၢၼ်ႈၼႂ်းၼႃး တႃႇၵူၼ်းၼႂ်းဝၢၼ်ႈၼႂ်းၼႃး လုၵ်ႈလၢင်းလုၵ်ႈလၢၼ် တပႄးတပၢၼ်း ပိူၼ်ႈတေၶုပ်ႉၵၢၼ်းဝၢၼ်ဝႆႈ မႃးတွင်ႈထၢမ်ဝၼ်းလီဝၼ်းမျၢတ်ႈဝၼ်းထုၼ်း လုၵ်ႈဢွၼ်ႇတေၵႂႃႇၵႃႉမိူင်းၵႆ လႆႈဝၼ်းလႂ်ၶႃႈ။ မႃးထၢမ်ပေႃႈထၢမ်မႄႈ တွင်ႈထၢမ်တီႈမႄႈပႃႈပေႃႈလုင်း သြႃႇသမႃး ၼႂ်းဝၢၼ်ႈၼႂ်းၼႃး ယူႇၼိူဝ်ၵၢၼ်ႇၼိူဝ်ၵျွင်းၵေႃႈယဝ်ႉ ႁဝ်းပိုတ်ႇၽုၺ်ႇတူၺ်းၼႂ်း ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇယဝ်ႉ မွၵ်ႇလၢတ်ႈပၼ်တပႄးတပၢၼ်း လုၵ်ႈလၢၼ်ယဝ်ႉ ၶဝ်ၵႂႃႇတႃႇပႆတၢင်း လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် လူင်းဢလၢင်း ႁဵတ်းႁၢင်ႈလွင်ႈ ႁဵတ်းသၢင်ႈလွင်ႈလႂ် ၶဝ်မီးတၢင်းမၢၵ်ႈမီးတူဝ်းတွၼ်း မၼ်းပဵၼ်ၵုသူဝ်ႇၶႃႈ ပီႈၼွင်ႉႁဝ်းၶႃႈ ပဵၼ်ၵုသူဝ်ႇလီတေႃႇတၢင်း သြႃႇသမႃး တီႈလႆႈၽိတ်ႈမွၵ်ႇလၢတ်ႈပၼ်လႄႈ တေႃႇၵေႃႉတီႈႁဵတ်း တေႃႇၵေႃႉမၢၼ်ႇသၢင်ႈတၼ်းယၢၼ်ၶိုၼ်ႈ ပေႃးၸိူင်ႉၼင်ႇၼၼ် မိူဝ်ႈပူၼ်ႉမႃး ဢမ်ႇလႆႈပေႃႉဢွၵ်ႇမႃးပဵၼ်တူဝ်လိၵ်ႈတူဝ်လၢႆး ဢမ်ႇလႆႈပေႃႉဝႆႉၼႂ်းပပ်ႉ ၶပ်ႉဝႆႉၼႂ်းၽိုၼ်လိၵ်ႈၼႆလႄႈ ႁဵတ်းႁႂ်ႈႁဝ်းၶႃႈ မိူဝ်ႈပူၼ်ႉမႃးၼၼ်ႉ တွင်ႈထၢမ်ဢဝ်ၽူႈယႂ်ႇၵူၼ်းလူင် ၼႂ်းဝၢၼ်ႈၼႂ်းၼႃးဝႃႈ မွင်ၸဝ်ႈမွင်ပႃးၵေႃႈ ဢယွႆႇၼမ်ၵႂႃႇယဝ်ႉ 70 80 80 90 ယဝ်ႉ လိုမ်းပႃႈၼႃႈပႃႈလင် ၵႂၢင်ႈၵႂၢင်ႈၵႃးၵႃးသေလႄႈ မွင်ပွၵ်ႈၵူႈလႆႈၵၢတ်ႇလႆႈၵျႃႉၵႂႃႇၼႆလႄႈ ပေႃးၸိူင်ႉၼင်ႇၼၼ် ႁဝ်းၶႃႈထိုင်လႆႈပေႃႉဢွၵ်ႇမႃး ပဵၼ်ပပ်ႉသေလႄႈ လူတူၺ်းၽတ်းႁေႃး ပိုတ်ႇၽုၺ်ႇတူၺ်းဢဝ်ဝႃႈ လိူၼ်ၼႆႉဝၼ်းလႂ်ထုၼ်း လိူၼ်တၢင်းၼႃႈဝၼ်းလႂ်လီ မွင်ပွၵ်ႈလုၵ်ႈဢွၼ်ႇတေတႄႇၼႃႈႁိူၼ်းဝႃႈ သိုဝ်ႉၶူဝ်းလဵင်း ဢုၵ်ႉၸႃႇပိၵ်ႉၸေးဝႃႈ သိုဝ်ႉလူတ်ႉလႃႈၵႃးၶီႇဝႃႈ ၸႃႉၸိူဝ်းၼႆႉ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႃႇ တႃႇႁဝ်းၶႃႈတေလႆႈပဵၼ်ၸဝ်ႈၶွင် တႃႇႁဝ်းၶႃႈတေလႆႈလဵပ်ႈႁဵၼ်းႁူႉ ၼႂ်းလိူၼ်မႂ်ႇလိူၼ်လွင်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်း ပဵၼ်ၸဝ်ႈၶွင်လႆႈ 204 ၶၼ် 9 ပျႃး 249 ဝၢတ်ႇ ပီႈၼွင်ႉႁဝ်းၶႃႈၼေႃႈ။ ဢွၵ်ႇပဵၼ်သွင်ၽႃႇသႃႇ ၼႂ်းပပ်ႉလဵဝ် မီးတင်းလိၵ်ႈတႆးလႄႈလိၵ်ႈထႆး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ် ၶႅမ်ႉလီၼႃႇ။ တႃႇႁဝ်းတေၽုၵ်ႇတေသွမ်ႈ ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ၵေႃႈတေလႆႈတႆႈတဵၼ်းႁွမ်ၸဝ်ႈၶုၼ်သိၵျႃးလၢတ်ႈ ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး။ မိူဝ်ႈၼႆႉ ပၢၼ်ပေႃးပဵၼ်ဝၼ်းၵုင်ႇယႂ်ႇဢေႃႈ။ ၼင်ႇႁိုဝ်ႁဝ်းၶႃႈတေမီးၵုင်ႇမီးမုၼ်ဢၼ်ဝႃႈၼၼ်ႉၵေႃႈ မိူဝ်ႈၼႆႉ သူးတွင်းတိူင်ႇတေႃႇၼႃႈ တီႈၼၢင်းၽိူၵ်ႇဢၢင်ႇၶၢဝ် ပဵၼ်ဢၼ်ၶႅမ်ႉလီတွၼ်းၼႃႈ သၢႆၶူၼ်ႁူဝ်လႆႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် ဝၼ်းမိူဝ်ႈၼႆႉ ပႆႇပဵၼ်ပုၼ်ႈၽွၼ်းလီ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၼႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ တႃႇတၢင်းႁိူင်းပိူင်းသႂ် ၽႃႉတီႈသႅင် ၶီႈတူၵ်းသႂ် ၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉ ၶိုၼ်ႈယႂ်ႇမၢၵ်ႈမီးဢေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢၼ်လႂ်တီႈႁဝ်းတေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈၶွင်ႁဝ်း ၼႂ်းဝၼ်းမိူဝ်ႈၼႆႉ ဢမ်ႇမီးယၢၼ်ႇသူႇၽေးၶဵၼ်မႃးယႃႉတဝ်ႈၵဝ်ႇ ၵွပ်ႈပိူဝ်ႈၶိင်ႇၼႃႇလီႇၵွင်ႈ မွင်ယၢမ်းမျၢတ်ႈ ၶီႈတူၵ်းသႂ် ၼင်ႇပၢတ်ႈႁူၵ်း ၸိုဝ်ႈဝႃႈ ရႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈႁဝ်းတေၸႃႉႁဵတ်းႁႅၵ်ႈ ဢႃႇၼႃႇၼမ်ႉတွၼ်း လႆႈၼမ်မိူၼ်ၼင်ႇ ရႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်းၼၼ်ႉ ၶႃႈယဝ်ႉ သူးတွင်းတိူင်ႇတေႃႇၼႃႈ တီႈၼၢင်းၽိူၵ်ႇဢၢင်ႇၶၢဝ် ၼႂ်းဝၼ်းမိူဝ်ႈၼႆႉၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉ မီးလုၵ်ႈလၢင်းလုၵ်ႈလၢၼ်ၵေႃႈယဝ်ႉ ပဵၼ်ပေႃႈပဵၼ်မႄႈၵေႃႈယဝ်ႉ ပေႃႈမႄႈႁဝ်းၶႃႈ ယူႇဢမ်ႇလီၵိၼ်ဢမ်ႇဝၢၼ်ၼႄႇ ၵႂၢင်ႈၵႂၢင်ႈၵႂႃႇၵႂႃႇၼႄႇ ၸႃႉၸိူဝ်းၼႆႉ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတႆးႁဝ်းၶႃႈ ႁဝ်းၶႃႈ ၼပ်ႉယမ်လိူၼ်မႂ်ႇၵေႃႈ တေမီးလိူၼ်မူၼ်း၊ ၼပ်ႉယမ်လိူၼ်လွင်ႈၵေႃႈ တေလႆႈမီးလိူၼ်လပ်း။ ပေႃးၸိူင်ႉၼင်ႇၼၼ် လိူၼ်မူၼ်း ၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ် ႁဵတ်းႁၢင်ႈသၢင်ႈပွင်သၢင်ႈပႃႇရမီႇ ဢၼ်လႂ်တႃႇတီႈတေ ႁဝ်းလႆႈမီးၽွင်းယၢမ်း တီႈၽဵဝ်ႈသဵၼ်ႈတၢင်း တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ယူႇလီမၢၵ်ႈမီး တူဝ်ႈတွၼ်းၵႂႃႇၼႃႈ။ ၶိူဝ်းတႆးႁဝ်းၶႃႈ လိူၼ်မူၼ်း ပိူၼ်ႈၵေႃႈလႄႉၵၼ် ၵျၢင်ႉလီၵမ်လီ ၶတ်းၸႂ်ၵျိူဝ်းၸႃး ဝိၼ်ႇဝၢႆႇႁႃ ၵၢၼ်လီၵွင်ႉမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်းႁဝ်းၶႃႈ ၼင်ႇႁိုဝ်ႁဝ်းၶႃႈ တေလႆႈႁူပ်ႉထူပ်းသဵၼ်ႈတၢင်းပႆ ၼႂ်းၵႄႈၵၢင်ၵမ်ႇၽႃႇလေႃးၵ သဵၼ်ႈတၢင်းပႆ မၼ်းမီးတင်းၼမ် ဢၼ်လႂ်ပဵၼ်တီႈပဵၼ်တၢင်း ၵျၢင်ႉလီၵမ်လီ ၶိူဝ်းတႆးႁဝ်း ၼပ်ႉယမ်လိူၼ်မႂ်ႇၵေႃႈ တေလႆႈမီးလိူၼ်မူၼ်း။ ပၢႆဢမ်ႇပေႃး ၸိူဝ်းၸႃႉ ၵၢမ်ႇၸႃႇတႃႇဝႃႇသၼႃႇ ထိုင်ၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တီႈဢၼ်မီးတၢင်းသတ်ႉထႃႇ ၸေႇတၼႃႇယူႇၼႂ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၵူႈဝၼ်းလိူၼ်မူၼ်း ပိူၼ်ႈၵေႃႈလႄႉၵၼ် ပုၵ်ႈၸေႃႇၵူဝ်းၵႆႇမႃးတႆႈ ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇ ၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်းတင်းသွင်လႅမ်ႈသေလႄႈ လႆႈၽႆးၸပ်းတဵၼ်းတႆႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းလိူၼ်မူၼ်း တေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ပေႃးၸိူင်ႉၼင်ႇၼၼ် လိူၼ်ၸဵင်မူၼ်း တေၵႂႃႇမႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး တၼင်းၼူၺ်ႇ ဝၼ်းတိတ်ႉတီႈ 15 ၼႆႉ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူႈၵၢႆႇတႆႈ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃးၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ သၢႆမႁႃႇမႅတ်ႉတႃႇယႂ်ႇလူင် ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႈၸေႃႇၵူႈၵၢႆႇလႆႈ တီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်းဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈဢိူၼ်ႈပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸွမ်တွင်း တၢင်းလွႆတဝ်ႉ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် ၵႂႃႇတီႈၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ်ၸိူဝ်းၸႃႉ ပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ တႃႇတီႈတေသိုဝ်ႉလူတ်ႉလႃးၶႃးၶီႇ တႃႇတီႈတေတႃးသီႁိူၼ်းသီယေးဝႃႈ တႃႇတီႈတေသိုဝ်ႉထူင်ပႅၵ်ႉတိုၵ်းပႅၵ်ႉႁွမ် သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးဝႃႈ တႃႇတၢင်းၽူဝ်တၢင်းမေး တေႁၢင်ႈၶိူင်ႈ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ၺႃးဝၼ်းဢၢင်ႇၵႃႇ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇၸႂ်ႉ သီၶၢဝ်လႄႈသီလိူင် ၵူၼ်းလုၵ်ႈဝၼ်းဢၢင်ႇၵႃႇၶႃႈ။ ၵူၺ်းၼႃႇဝႃႈ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ပိူၼ်ႈၵေႃႈလႄႉၵၼ်သုင်းသွင်ႇၸႂ်ႉသီလမ်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႈ တေႁွမ်ပွင်ငိုၼ်းၶမ်းၼမ်လိူင်ႇလႆႈတႄႉ လႄႉၵၼ်သုင်းသွင်ႇၸႂ်ႉ သီၵမ်ႇထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်း သီၼမ်ႉထၢၼ်ၼမ်ႉသၵျႃး ပေႃးႁႂ်ႈမီးတၢင်းမႅတ်ႉတႃႇတြႃးယူႇလူၺ်ႈၵၼ် ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် ၽႄပၼ်ၵၼ်ၵိၼ်ၵၼ်ၼုင်ႈ ၼႃႈႁိူၼ်းတေဢမ်ႇသုၵ်ႉယုင်ႈ ၼႃႈၵၢၼ်တေဢမ်ႇယုင်ႈယၢပ်ႇ ၸွႆႈၵၼ်ႁၢပ်ႇဢဝ်ၼမ်ႉတွၼ်းၽွၼ်းလီ ၸွႆႈၵၼ်ႁဵတ်းဢၢင်ႈသၢင်ႈပွင်ပၢၼ်ပဵၼ်ၵူၼ်း လႄႉၵၼ်သုင်းသွင်ႇၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီလႅင် သီၶွင်ႇ ယဝ်ႉၵေႃႈသီၶဵဝ် ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ ၼၼ်ႉၶႃႈယဝ်ႉ ပဵၼ်တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၶႃႈဢေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ထိုင်ယဝ်ႉယႃႇၶႄႇၶျႃႇ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ ၵပ်းသိုပ်ႇတွင်ႈထၢမ် တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်း ၶိၼ်ၵၼ်ဢဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉတၢင်းမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈတႅင် မႄႈလိမ်း ၸႄႈတွၼ်ႈၵဵင်းမႆႇၼႆႉၼေႃႈ ဢမ်ႇလႆႈၵႂႃႇပုၵ်ႈၸေႃႇၵႆယဝ်ႉၶႃႈ ၵႂႃႇတီႈမႄႈတႅင်ၶႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၼၢင်းဢိူၺ်း တၢင်းႁၵ်ႉဢွၼ်ႇသူႁဝ်းႁႃ သင်ပႄႉမႃးမီးလွင်ႈယၢပ်ႇ တွၼ်ႈတႃႇတေလၢတ်ႈ ၵႂၢမ်းတေႃႇၵၼ်ၵေႃႈ မၼ်းမီးလွင်ႈတၢင်းၶၢၼ်ၸႂ်ၼႃႇယဝ်ႉ။ မိူဝ်ႈၵွၼ်ႇ ႁဝ်းလႆႈမီးဝူတ်ႉသင်လႃႇ။ တႃႇတေႁၼ်ၵၼ် တႃႇတေဢဝ်ၵၼ် ၸၢႆးမုင်ႈမွင်းထၢၼ်ႇႁိုဝ်ၵေႃႈ ၼၢင်းဢိူၺ်း ဢေႃႈ လႆႈတၢင်းယၢပ်ႇၸႂ်ပီႈၵူၺ်းယဝ်ႉ ၼၢင်းဢိူၺ်း။ ပေႃးဝႃႈ တေတူၺ်းလၢဝ်ယူႇၼိူဝ်သုင် မၼ်းမိူၼ် ၶုၼ်သၢမ်လေႃးၼၢင်းဢုပ်ႇပဵမ်ႇ လႆႈၽၢတ်ႇယၢၼ်ၵၼ် တေႃႇၸူဝ်ႈသဵင်ႈသုတ်းပၢၼ်။ မိူဝ်ႈလႂ်ၸွင်ႇတေၶွႆႈၶိုၼ်းၵၼ် တၢင်းႁၵ်ႉႁဝ်းႁႃးၵေႃႈ တေႃႇၼင်ႇၼၼ်။ ၼွင်ႉဢိူၺ်း တၢင်းႁၵ်ႉဢွၼ်ႇသူႁဝ်းႁႃး သင်ပႄႉမႃးမီးလွင်ႈယၢပ်ႇ တွၼ်ႈတႃႇတေလၢတ်ႈ ၵႂၢမ်းတေႃႇၵၼ်ၵေႃႈ မၼ်းမီးလွင်ႈတၢင်းၶၢၼ်ၸႂ်ၼႃႇယဝ်ႉ။ မိူဝ်ႈၵွၼ်ႇ ႁဝ်းလႆႈမီးဝူတ်ႉသင်လႃႇ တႃႇတေႁၼ်ၵၼ် တႃႇတေၸမ်ၵၼ် ၸၢႆးမုင်ႈမွင်းထၢၼ်ႇႁိုဝ်ၵေႃႈ ၼၢင်းဢိူၺ်း ဢေႃႈ လႆႈတၢင်းယၢပ်ႇၸႂ်ပီႈၵူၺ်းယဝ်ႉ ၼၢင်းဢိူၺ်း။ ပေႃးဝႃႈ တေတူၺ်းလၢဝ်ယူႇၼိူဝ်သုင် မၼ်းမိူၼ် ၶုၼ်သၢမ်လေႃးၼၢင်းဢုပ်ႇပဵမ်ႇ လႆႈၽၢတ်ႇယၢၼ်ၵၼ် တေႃႇၸူဝ်ႈသဵင်ႈသုတ်းပၢၼ်။ မိူဝ်ႈလႂ်ၸွင်ႇတေၶွႆႈၶိုၼ်းၵၼ် တၢင်းႁၵ်ႉႁဝ်းႁႃးၵေႃႈ တေႃႇၼင်ႇၼၼ်။ ဢူမ်ႇ တေႇတေႇၶႃႈ ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ။ ၼႆႉၵေႃႈ ပဵၼ်ၼမ်ႉၵႂၢမ်းထႅင်ႈပုၵ်ႈၼိုင်ႈၶႃႈ။ ၽူႈၶဵၼ်ၽူႈလူင်လႅင် ဢမတ ၶိူဝ်းတႆးႁဝ်းၶႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၶုၼ်သၢမ်လေႃး ၼၢင်းဢူးပဵမ်ႇ ပုင်ႇတႅၵ်ႈၶွင် ဢပုမ်ႇၶိူဝ်းတႆးႁဝ်းၶႃႈ ၵိုၵ်းၸိူဝ်ႉၶိူဝ်းတႆးႁဝ်းမႃး လၢႆၸူဝ်ႈၸၢတ်ႈ ၵၢပ်ႈပၢၼ်ၵူၼ်းယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸႆးပရႃႇၵၢၼ်ႇ မိူင်းၽၢင်ၶႃႈ ယူႇယၢၼ်ၵႆၵၼ်ၼိတ်ႉၼိုင်ႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵၢႆႇတႆႈ တႃႇဝုၼ်ႇပုၼ်ႈၽွၼ်း တေလႆႈပဵၼ်ၸဝ်ႈၶွင် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ဢွၵ်ႇပဵၼ်သွင်ၽႃႇသႃႇ တႃႇႁဝ်းတေလႆႈၸႂ်ႉတိုဝ်းၵမ် ၼႂ်းပီသႃႇသၼႃႇ 2568 ၼႂ်းပီဢင်းၵိတ်ႉ 2025 ၼႂ်းသၵ်ႉၵရဵတ်ႈပီတႆး 2119 ၼီႈ ၼႂ်းပီၵေႃးၸႃႇ 1387 ၶု။ ပီတေမႃးၼၼ်ႉ မိူဝ်ႈလဵဝ် ၶိုင်ပွၵ်ႈ ဢိတ်ႇဢွၵ်ႇမႃး ပေႃႉဢွၵ်ႇမႃးယဝ်ႉ ပဵၼ်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇ ပဵၼ်ၸဝ်ႈၶွင်လႆႈ ပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈ ၸႆးပရႃႇၵၢၼ်ႇ မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူႈၵၢႆႇ တီႈလဵဝ်ၵူၺ်းၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝၢၼ်ႈ ၶၢႆးၼွၵ်ႈၶၢႆးၼႂ်း ပူႇၸေႃႇၵူႈၵၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆတႃႈတွၼ်း ဝဵင်းဝၢႆး ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉၼႆၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ ပူႇၸေႃႇၵူႈၵၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉၵေႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ၵွပ်ႈပိူဝ်ႈဝႃႈ ၼႂ်းပႅၵ်ႉၵတိင်ႇတႆးပၢၼ်ၵဝ်ႇ မိူၼ်ၼင်ႇပီႈၼွင်ႉႁဝ်းၶႃႈ မီးလွင်ႈတႃႇတီႈတေဢွၵ်ႇတႃႇပႆတၢင်းၵႆၼႆၸႃႉ ၸိူဝ်းၼႆႉ ဝၼ်းလႂ်တၢင်းတီႈဢမ်ႇလီတူၵ်းသႂ်ႇတီႈလႂ် ဢၼ်ၼၼ်ႉႁဝ်းၶႃႈၵေႃႈ ဢမ်ႇလီတေၸႃႉႁဵတ်းႁႅၵ်ႈ တီႈတၢင်းတီႈဢမ်ႇလီတူၵ်းသႂ်ႇတီႈၼၼ်ႉ။ မိူၼ်ၼင်ႇတၢင်းတီႈဢမ်ႇလီၼႂ်းဝၼ်းလႂ် တူၵ်းသႂ်ႇသဵၼ်ႈတၢင်းသၢႆတၢင်း ႁဝ်းၵေႃႈဢမ်ႇလီတေၸႃႉဢွၵ်ႇတႃႇပႆတၢင်းၵႆ ဢမ်ႇလီတေၸႃႉႁႅၼ်းၶူဝ်းၵုၼ်ႇ ဢွၵ်ႇၵႂႃႇၵႃႈမိူင်းၵႆ ၵႂႃႇၼွၼ်းဝၼ်းၼွၼ်းဝူင်ႈၼွၼ်းလိူၼ် ၼွၼ်းပီၵေႃႈယဝ်ႉ ပိူၼ်ႈၵေႃႈဢမ်ႇလႄႉၵၼ် ပေႃးတၢင်းတီႈဢမ်ႇလီတူၵ်းသႂ်ႇ ၼႂ်းသဵၼ်ႈတၢင်းသၢႆတၢင်း တၢင်းတီႈဢမ်ႇလီတူၵ်းသႂ်ႇတီႈၾႆး ပိူၼ်ႈၵေႃႈဢမ်ႇလႄႉၵၼ် တေၸႃႉႁဵတ်းမႄးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉၽဝ်ႁႆႈၽဝ်သူၼ် တူၺ်းလႆႈၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ။ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ပိူၼ်ႈၵေႃႈဢမ်ႇလႄႉၵၼ် တေၸႃႉပုၵ်းႁိူၼ်းမႂ်ႇ ဢမ်ႇလႄႉၵၼ် တေၸႃႉၶၢႆႉႁိူၼ်းပဵၼ်လင် ၸႃႉၸိူဝ်းၼႆႉ။ တၢင်းတီႈဢမ်ႇလီတူၵ်းယူႇၼႂ်းပႃႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဝႃႈ ၸႃႉၸိူဝ်းၼႆႉ။ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း။ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃး တႃႇတီႈတေၸႃႉသွင်ၼမ်ႉၼႃး ထွင်ၼမ်ႉၼႃး တေၸႃႉႁႅၵ်ႈထႆၼႃး ပဵၼ်ဝၼ်းဢွၼ်တၢင်းသုတ်း ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ။ တၢင်းတီႈဢမ်ႇလီဝၼ်းလႂ် တူၵ်းသႂ်ႇတီႈၶုမ်တီႈလုမ်သဝ် ႁဝ်းတေၸႃႉပုၵ်းႁိူၼ်း ၸႃႉၸိူဝ်းၼႆႉ ႁဝ်းၵေႃႈဢမ်ႇလီ တႃႇတီႈတေၸႃႉၶုတ်းၶုမ်သဝ်လုမ်သဝ် တႃႇတီႈတေပုၵ်းႁိူၼ်းႁဝ်း ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ ၼပ်ႉတွၵ်ႇဝႆႉပၼ်ယဝ်ႉ ပဵၼ်ပုၼ်ႈၽွၼ်းလီၼႃႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးၸိူဝ်းၸႃႉ တေၽုၵ်ႇတေသွမ်ႈ ပုင်ႇတႅၵ်ႈမၼ်း လိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးလိူၼ်ဢီႈသင်။ လိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ဢီႈသင်။ မီးတင်းလိၵ်ႈတႆးလႄႈလိၵ်ႈထႆး သပ်းလႅင်းၼႄပၼ် ပေႃႉဢွၵ်ႇမႃးဝႆႉပၼ်ယဝ်ႉ ပဵၼ်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ။ ပၢႆဢမ်ႇပေႃးၸိူဝ်းၸႃႉ မီးလွင်ႈၽုၵ်ႇသွမ်ႈ လိူၼ်ၼႆႉတေၽုၵ်ႇသွမ်ႈ တေဢဝ်လမ်းဢဝ်တူၼ်ႈ တေၽုၵ်ႇသွမ်ႈ တေႁဵတ်းႁႅၵ်ႈ ဝၼ်းဢွၼ်တၢင်းသုတ်း ပဵၼ်ဝၼ်းလႂ်လီ တေဢဝ်ယွတ်ႈဢဝ်ဝႂ်ဝၼ်းလႂ်လီ တေဢဝ်မွၵ်ႇဢဝ်လူင်ႇဝၼ်းလႂ်လီ တေဢဝ်ၵိင်ႇဢဝ်ၵၢၼ်ဝၼ်းလႂ်လီ တေဢဝ်လုၵ်ႈဢဝ်ႁူၺ်ႇဝၼ်းလႂ်လီ တေဢဝ်ႁူဝ်တီႈယူႇၼႂ်းလိၼ်ထူၼ်ႈလိၼ်ၶိင် ဢႃႇလူး ၽၵ်းမီႇၽၵ်းႁေႃဝၼ်းလႂ်လီ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ။ မေႃလိၵ်ႈတႆးၵေႃႈႁေႃးလႆႈ မေႃလိၵ်ႈထႆးၵေႃႈႁေႃးလႆႈ ဢွၵ်ႇပဵၼ်သွင်ၽႃႇသႃႇ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇပုၵ်ႈၸေႃႇတီႈၼၢင်းၽိူၵ်ႇဢၢင်ႇၶၢဝ်တီႈလႂ် တွင်ႈထၢမ်တီႈၼၼ်ႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းပဵင်းလူင်လၵ်းတႅင်ႇ ပုၵ်ႈၸေႃႇၵူႈၵၢႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ပဵၼ်ၸဝ်ႈၶွင် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇၸိၼ်းၸႅင်ႇၸေႇ။ မိူဝ်ႈလဵဝ် ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆးၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမုင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ ယူႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူႈၵၢႆႇလႆႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မီးၶၸၢၼ်းပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းလုၵ်ႈဝၼ်းဢၢင်ႇၵႃႇ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႉၵၼ်ၵႂႃႇ သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပေႃးပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ ၵူၺ်းၼႃႇဝႃႈ တႃႇဝုၼ်ႇပုၼ်ႈၽွၼ်း ၵူၼ်းဝၼ်းဢၢင်ႇၵႃႇၼၼ်ႉ ၼႂ်းၽွင်းယၢမ်းပီၼႆႉ ပဵၼ်ၽူႈမီးၼမ်ႉၵၢမ်ႇဢူၼ်ႈပိူဝ်ႉ ၵဵဝ်ႇလူၺ်ႈၵူၼ်းဢၢင်ႇၵႃႇလႄႈ ၸၼေႇဝၼ်းသဝ် ၵဵဝ်ႇလူၺ်ႈလွင်ႈၽေးၵိုင်ႉၵၢင်ႉ မီးတၢင်းၽၢင်ႉသတိပႃး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူႈၵၢႆႇလႆႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းထုၼ်း တေၸႃႉၵႃႉၶၢႆၶူဝ်းၵုၼ်ႇဝႃႈ ဝၼ်းလႂ်ပဵၼ်ဝၼ်းႁူဝ်ၶဝ်ႈ ဝၼ်းလႂ်ပဵၼ်ဝၼ်းႁူဝ်ဢွၵ်ႇ ဝၼ်းလႂ်ပဵၼ်ဝၼ်းဝၢႆႇၶဝ်ႈ ဝၼ်းလႂ်ပဵၼ်ဝၼ်းဝၢႆႇဢွၵ်ႇ ၸႃႉၸိူဝ်းၼႆႉ တေၸႃႉသိုဝ်ႉလူတ်ႉလႃးၵႃးၶီႇဝႃႈ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်လႆႈ ဝၼ်းလႂ်လီဝႃႈ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈၼေႃႈ။ မႄႈသၢႆ တႃႈၶီႈလဵၵ်း ပုၵ်ႈၸေႃႇၵူႈၵၢႆႇလႆႈ ပဵၼ်ၸဝ်ႈၶွင်လႆႈ တီႈတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵဵဝ်ႇပႃးဝၢၼ်ႈလူင်ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ မႃးပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇၵူဝ်းၵႆႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶျႆးဢေႃႈ ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းဢေႃႈ။ ပေႃးၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇယဝ်ႉ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ၵႂႃႇပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၸိူဝ်းၸႃႉတီႈၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇႁႃၵၢၼ်ႁႃငၢၼ်း ၵႂႃႇၵပ်းသိုပ်ႇ ၵႂႃႇၶၢႆ ၸွမ်းၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ် ပေႃးၺႃးဝၼ်းပွၵ်ႇတဝ်ႈႁူး မိူၼ်ၼင်ႇၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ ပိူၼ်ႈလႄႇၵၼ်ႁၢင်ႈၶိူင်ႈ ဢမ်ႇလႄႇၵၼ်ၼုင်ႈၶူဝ်းလဵင်းသီၶွင်ႇ သီပိူၵ်ႇမၢၵ်ႇၸွၵ်း သီၶမ်း ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းသီမူၼ်ႇထဝ်ႈမူၼ်ႇၼုမ်ႇဝႃႈ သွမ်ႇထဝ်ႈသွမ်ႇၼုမ်ႇဝႃႈ သီၼမ်ႉထၢၼ်ၼမ်ႉသၵျႃးဝႃႈ သီလႅင်ဝႃႈ ၸႃႉၸိူဝ်းၼႆႉ သီၶဵဝ်ဝႃႈ သီလိူင်ဝႃႈ ၸႃႉၸိူဝ်းၼႆႉသေလႄႈ ပေႃးၺႃးဝၼ်းပွၵ်ႇတဝ်ႈႁူး ပိူၼ်ႈႁႂ်ႈၵိၼ်ၶဝ်ႈၼႂ်ယဝ်ႉ ယဝ်ႉယႃႇၶေႇၶျႃႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ တေပဵၼ်ပုၼ်ႈၽွၼ်းလီၼႃႇ။ ပေႃးၺႃးဝၼ်းပွၵ်ႇတဝ်ႈႁူး ႁဝ်းၵႂႃႇၵႃႉၵႂႃႇၶၢႆၵေႃႈ ၵႃႉဢွင်ႇၶၢႆမၢၼ် ႁဝ်းၵႂႃႇလူင်းၼႃႈၵၢၼ်မႂ်ႇ မၼ်းၵေႃႈတေပဵၼ်ပုၼ်ႈၽွၼ်းလီ။ ပေႃးၺႃးဝၼ်းပွၵ်ႇတဝ်ႈႁူး ပိူၼ်ႈလႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ။ ၸိူဝ်းၸႃႉတေဢွၵ်ႇႁိူၼ်းဢွၵ်ႇယေးၵႂႃႇ ၼႂ်းဝၼ်းမိူဝ်ႈၽုၵ်ႈၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ မၢႆတွင်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇဝႆႉလႆႈ တီႈသႅင်ႇမႄႈပႃႇမႃႇလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇတႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ႇယၢင်ႇၶူၵ်ႉၼၼ်ႉၶႃႈဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉတၢင်းမိူင်းထႆးပွတ်းၵၢင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတဝ်ႈႁူး ဝၼ်းပုတ်ႉ တီႈ 11 ဢေႃႈ ၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 11 မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ၊ သၵ်ႉၵရဵတ်ႈပီတႆး 2119 ၼီႈ၊ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု။ မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇဢေႃႈ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈမႄႈပႃႈဝၼ်းၼႃး ႁိမ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ၼႆႉၶႃႈ။ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပွၵ်ႈတဝ်ႈႁူးၶိူဝ်းတႆးႁဝ်းၶႃႈ ဝၼ်းမိူဝ်ႈၽုၵ်ႈၼၼ်ႉ ဢမ်ႇလႄႉၵၼ် ႁႂ်ႈမီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတဝ်ႈႁူးၶိူဝ်းတႆး ဢမ်ႇလႄႉၵၼ်ၶႃႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈ တၢင်းတိမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပူၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇၵၼ်လႄႈ တေၼႃႈႁိူၼ်း လိူၼ်ၸဵင်လိူၼ်ၵိၵ်ႈ ၶိူဝ်းတႆးႁဝ်း ပိူၼ်ႈလႄႉၵၼ်ယူႇယဝ်ႉ။ ပၢႆဢမ်ႇပေႃး မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၽီၶႃႈ ဢမ်ႇလီမီးပွႆးမႃႇသႃႇ ပၢင်သွမ်း ၽင်ၽီၽဝ်ၽီပႃး သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈပႆႇလီၶႃႈ။ ၸႃႉၸိူဝ်းၼႆႉ လီငိူင်ႉဝႄႈ တၢၼ်းတၢၼ်းယႃႇယႃႇ တႃႇႁဵတ်းႁႅၵ်ႈလႆႈ သိုဝ်ႉသတ်းလဵင်ႉ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၵွပ်ႈပိူဝ်ႈဝႃႈ ၼႂ်းဝၼ်းမိူဝ်ႈၽုၵ်ႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် လႆႈလီၶႃႈ။ တေၸႃႉသႂ်ႇၽုၼ်ႇသႂ်ႇပုၺ် ပေႃႈလဵင်ႉမႄႈလဵင်ႉ သူၼ်မွၵ်ႇၵၼ် ၶႅမ်ႉလီၼႃႇ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႇၵိၼ်မိူင်း ပဵၼ်ဝၼ်းတဵမ်ဝၼ်းလူၼ်ႉ တေၸႃႉၼုင်ႈၶူဝ်းလဵင်းမႂ်ႇလႆႈလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီ ၼႂ်းဝၼ်းမိူဝ်ႈၽုၵ်ႈ ဢမ်ႇဝႃႈ မိူင်းတႆးလႄႈမိူင်းထႆး။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇ ၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ တၢင်းၼွင်ၽႃၶမ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇ ၵူဝ်းၵႆႇလႆႈ တီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း မိူင်းတႆးလႄႈမိူင်းထႆး ႁႂ်ႈပုၵ်ႈၸေႃႇ ၵူဝ်းၵႆႇ ၸွမ်းတီႈၶႃႈ ပေႃႈၸေးလေး လႆႈၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်းၼႆႉၶႃႈ။ တေၶၢႆႉတီႈယူႇတီႈၵိၼ်လႄႈ လူင်းၼႃႈၵၢၼ်မႂ်ႇ သိုဝ်ႉလူတ်ႉလႃးၵႃးၶီႇလႆႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 15 ၼႂ်းလိူၼ်ၸဵင်မူၼ်း၊ ဝၼ်းတၼင်းလႃႇ ဝၼ်းၸၼ် တီႈ 16 ၼႂ်းလိူၼ်ၸဵင်လွင်ႈ 1 ၶမ်ႈ။ ၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ သိုဝ်ႉလူတ်ႉလႃးၵႃးၶီႇ ၶႅမ်ႉလီၼႃႇၶႃႈ သွင်လုၵ်ႈဝၼ်းၼႆႉ။ တႃႇဝုၼ်ႇပုၼ်ႈၽွၼ်း လဵင်ႉၸဝ်ႈတီႈၸဝ်ႈတၢင်း ယွၼ်းႁႂ်ႈလႆႈပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 16 ၼၼ်ႉၶႃႈ ပဵၼ်ပုၼ်ႈၽွၼ်းလီ တင်းမိူင်းတႆးလႄႈမိူင်းထႆးၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူဝ် ၶေႃယွၼ်းသူးတွင်း ထိုင်သၼ်ႇတႃႉ ၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း။ မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇ ၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇတႆး ၵူမ်ႈၵွမ်ႈၼွမ်းဝႆႈ ႁႂ်ႈလႆႈၼင်ႈၶေႃႈဝႃႇၸႃႇ တီႈလႆႈသူးတွင်းထိုင် ဢထိထၢၼ်ၼၼ်ႉ ၸဵဝ်းလႆႈႁူပ်ႉထူပ်းၼႃႈ ၸဵဝ်းလႆႈႁူပ်ႉထူပ်းၺႃး ၵဵဝ်ႇၸႃးလွင်ႈလႂ် ႁႂ်ႈလႆႈသၼ်ႇတႃႉ ၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ၵႂႃႇထိုင်ယိူင်းမၢႆၸႂ်ၸမ်ႉ ႁပ်ႉၶႃႈမဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လီသေဢွၼ် တွၼ်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။